ဢေႃႈ ၵမ်းၼႆႉ ႁဝ်းၶႃႈ တေမႃးၽတ်းႁေႃးထွမ်ႇငိၼ်း ဢၼ်ပဵၼ်လိၼ်းၶမ်းထမ်းၸဝ်ႈၶဝ် ၸိုဝ်ႈဝႃႈ ဢၵျူဝ်းၵၢၼ်လီ ဢွၼ်ပူၼ်ႉၽေးၶီ၊ ဢၵျူဝ်းၵၢၼ်လီ ဢွၼ်ပူၼ်ႉၽေးၶီ။ ၶဝ်ပဵၼ်လင်ႇၵႃႇၼမ်ႉၵႂၢမ်း မေႃလိၵ်ႈဢွၼ်ႇၸၢႆးသိူဝ် ဝဵင်းမိူင်းသၢတ်ႇ ပိဝ်ႉထုတ်ႇတႅမ်ႈဢွၵ်ႇဝႆႉသေလႄႈ ၶႃႈႁဝ်း မေႃလိၵ်ႈဢွၼ်ႇသၢင်ႇၵုင်ႇမႃႇ ဝဵင်းၵူတ်ႉၶၢႆ သမ်ႉပဵၼ်ၵူၼ်းၽတ်းႁေႃးသွင်ႇသဵင် ပိုၼ်ၽႄႈတီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ပုတ်ႉထပူႇၸႃႇ ၸ ပူႇၸၼေႇယၼံ ဢႁမ်ႇ ႁင်းၶႃႈ ၵူမ်ႈၼႃႈယွမ်းမၢၼ်ႇ ႁဝ်းၶႃႈ ၼမ်သၢၼ်ဝႆႈၸဝ်ႈ ၼုမ်ႇၼုမ်ႇထဝ်ႈထဝ်ႈ သႅၼ်းလဵၵ်ႉသႅၼ်းယႂ်ႇ ပုတ်ႉထၸိုဝ်ႈသႂ် သၢၼ်ႇမုၼ်မျၢတ်ႈ တမ်ႇဝတ်ႉဢေႃးၵႃႇ ယွၼ်းဝႆႈငဝ်းမုၼ်။ ထမ်ႇမပူႇၸႃႇ ၸ ၵႃႇရဝ ပိတၵၢတ်ႈ သၢမ်ၵွင်ထမ်းတြႃး တႄႇၸဵမ်သုတ်ႉတၼ်ႇဝိၼႄး ဢၽိထမ်ႇမႃႇ ၵိုၼ်းမျႃးၼမ်လိူဝ် ပဵၼ်မိူၼ်ၽူၺ်ၽိူဝ်ႇမုင်းငမ်း ႁဝ်းၶႃႈ ၶုၼ်သိၼ်ၼၢင်းထမ်း မူႇၼၢင်းၶုၼ် ယွၼ်းၶုပ်ႉၵႂၢမ်း ဢူၼ်ႈဢွမ်ႈ တမ်ႇယမ်ဝႆႈၶႃႈယဝ်ႉဢေႃႈ။ သင်ႇၶပူႇၸႃႇ ၸ တမ်ႈတီႈတပႄး ၸဝ်ႈၽူႈတွၼ်းၵျႃႉၼမ်လၢႆ ပဵၼ်ယိုတ်ႈပဵၼ်သၢႆ ၼႂ်းၵူင်မိူင်းၵူၼ်း ၸဝ်ႈဢၼ်တိုၵ်းသူၼ်းႁဝ်းသူ ဢီးလူသွၼ်ယမ် ဢဝ်တင်းသဵင်လိၵ်ႈသဵင်ဝၢၼ် ၵႂၢမ်းထမ်းၵၢၼ်ၶမ်း ၸဝ်ႈၸၢင်ႈမုၼ်ႁေႃးၶႆႈထမ်ႇမႃႇ ၼႆႉၵေႃႈ ယွၼ်းဝႆႈဝၼ်းတႃႇ။ မႃႇတႃႇပိတုပူႇၸႃႇ ၸ ၵုင်ႇမုၼ်ပေႃႈမႄႈ ၶၢမ်ႇယၢပ်ႇတုၵ်ႉၶ ၽွင်းမိူဝ်ႈႁဝ်းဢွၼ်ႇ ပႆၸွၼ်ႇႁႃလဵင်ႉဢသၢၵ်ႈ သမ်ႉဝႃႈတုၵ်ႉယၢၵ်ႈၵေႃႈယၢပ်ႇ တင်းႁၵ်ႉမႅတ်ႉတႃႇပေႃႈမႄႈၼႆႉ ယႂ်ႇယိုင်ႈတွၼ်းၼႃႇ ၸွမ်းၵွပ်ႈႁႃလဵင်ႉႁဝ်းမႃး ယွၼ်းဝႆႈသၢမ်ၶႃႈယဝ်ႉဢေႃႈ။ ဢႃႇၸရိယပူႇၸႃႇ ၸ ၸဝ်ႈၽူႈၶူးၽႃႉတွၼ်းသြႃႇ တၢင်းၵႂႃႇပႆယၢင်ႈ ဢၼ်လႆႈၵႅပ်ႈၵႂၢင်ႈၸီႉမွၵ်ႇ ဢဝ်ဢွၵ်ႇတေႃႉၶႆႈ ႁႂ်ႈလႆႈပိင်ႇၺႃႇ ၼႆႉၵေႃႈ ၵုင်ႇမုၼ်ယႂ်ႇၼႃႇတႄႉ ၼင်ႇဝႃႈ ၸၢႆးၶႃႈဝၼ်းတႃႇ ၵႂၢမ်းဝႆႈၶူးၸဝ်ႈ တင်းသဵင်ႈတင်းလၢႆ တမ်းလီၵုင်ႇမုၼ် ဢၼၼ်ႇတ ဢၼၼ်ႇတေႃး ႁဝ်းၶႃႈတင်းသဵင်ႈတင်းလၢႆ ၵႂၢမ်းယွမ်းမုၼ်ၼမ် ၼပ်ႉယမ်ဝၼ်းဝၼ်းၶိုၼ်းၶိုၼ်း ဢဝ်တင်းၵႂၢမ်းလၢတ်ႈသဵင်ဝၢၼ် ၸွမ်းပိုၼ်းၸႅၼ်ႇ ၶပ်ႉမၢႆ ၵႂၢမ်းၶုပ်ႉၼွမ်းၵၢဝ်ႇၶၢၼ်ၶႆႈ ၼွမ်းဝႆႈၶႃႈယဝ်ႉဢေႃႈ။ ၵွပ်ႈပိူဝ်ႈမီးမႃး ၸရၵႃႇပၢင်တႅမ်ႈလင်ႇၵႃႇ ၶေႃႈထမ်းတြႃးၽိုၼ်သႅင် ႁေႃးယဝ်ႉထွမ်ႇယဝ်ႉ ႁႂ်ႈလႆႈၵၢင်ႈၼႅင်လႅတ်းဝႆး လိၵ်ႈလၢႆးၶိူဝ်းတႆးလၢၼ်ႇသၢင်ႇ တင်ႈပၢင်ႁေႃးပျေႃး သၽေႃးၶႂ်ႈတွင်းမၢႆ ဢွင်ႇၵူၼ်းလၢႆ ႁဵတ်းပဵၼ်ပၢင်ထမ်ႇမသဝၼမ်ႇ ၸဝ်ႈပိူၼ်ႈမီးငိုၼ်းၶမ်းဢုၵ်ႉၸႃႇ ႁဝ်းသမ်ႉမီးပိင်ႇၺႃႇထမ်ႇမ ၸင်ႇလႆႈၽႅၼ်ႇမျႃႉ ႁူမ်ႈၵၼ်ၶိုင်သၢင်ႈထမ်းၸၢင်ႇ ပိူင်ပၢင်ႇသႂ်ၸိုၼ်ႈ ယုၵ်ႉၶိုၼ်ႈသုင်ယႂ်ႇ ထူပ်းသႂ်ႇသုၵတိ ၽုင်မျၢတ်ႈ မဝ်ႇၵၢတ်ႈသင်သမ်ႇ ၸဵမ်ပိူၼ်ႈလေႃးႁဝ်းလွႆးတႃဢေႃႈ။ ပေႃႈလုင်းၸၢႆးၵျေႃႇတိၼ်း ဢမ်ႇၼၼ် ပေႃႈလုင်းၸၢႆးဢုၺ်ႇႁဝ်းၶႃႈ ၶၢၼ်ႉဝႃႈဢွၵ်ႇပၢၵ်ႇ တၢင်းၽၢၵ်ႇလင်ႇၵႃႇထမ်ႇမ ၶႂ်ႈလႆႈၶႂ်ႈတၼ်း ၵျႃႉၵျႃႉၼႆၼႃႇ ပုၼ်ႈတႃႇၵေႃႉၶွႆႈလူႉထႆႇၸၢတ်ႈ ၵၢၼ်မျၢတ်ႈထမ်ႇမမ်ႇ ဢၼ်ဢၢင်ႈပၼ်ထိုင် ၸူဝ်ႈဢဝ်မူႇပီႈၸုမ်းၼွင်ႉ လုၵ်ႈလၢင်းလိၼ်လၢၼ် ထၢမ်ၵၼ်မီးၽွၼ်း ယွၼ်းပၢင်ထမ်းတြႃးၽိုၼ်ႁူင် တတေဝၢင်းပူင်ပေႇၸွၼ်း ၼမ်ႉတွၼ်းၽွၼ်း ၵိုၼ်းလူဝ်ႇၶမ်းၶိုင် ပၼ်ပုၼ်ႈၵူၼ်းၶွႆႈၼႆဢေႃႈ။ ပေႃႈလုင်းၸၢႆးၵျေႃႇတိၼ်း ဢမ်ႇၼၼ် လုင်းၸၢႆးဢုၺ်ႇႁဝ်းၶဝ် ပၢၵ်ႇဝႃႈ ဢေႃႈ မေႃလိၵ်ႈၸၢႆးသိူဝ်ၸလေး ၶႅၼ်းတေႃႈသသေထႅဝ်သၢႆ ၼမ်လၢႆထမ်းမွၼ်း ယွၼ်းပၢင်ႁႂ်ႈၶမ်းၶိုင် ၶၢဝ်းယၢမ်းမႃးပေႃးႁိုင် ပၢင်တႅမ်ႈလင်ႇၵႃႇၼိုင်ႈမူႇ ၵွပ်ႈပိူဝ်ႈဝႃႈ ပေႃးထိုင်မႃးလိူၼ် 11 ၶၢဝ်းပိူၼ်ႈဢွၵ်ႇဝႃႈ တႃႇတေႁႅၼ်းပဵၼ်ပၢင်ၵုသလႃႇၽွၼ်းမျၢတ်ႈ မွၵ်ႇလၢတ်ႈထႅမ်သူင်ႇ ၼႂ်းတူင်ႇၵူၼ်းၶွႆႈ ၶဝ်ႈၸႂ်ၼႃႇၼႃႇမႃး တႃႇမႄႈဢွၵ်ႇၽႃႉ ၵုင်ႇၵႂၢင်ႈၽုင်းထူႇ ဢၼ်လႆႈယၢၼ်ပၢႆႁဝ်းမိူဝ်းၼၼ်ႉဢေႃႈ။ မႅၼ်ႈမိူဝ်ႈပီသႃႇသၼႃႇ 2565 ဝႃႈ ဢမ်ႇၼၼ် မိူဝ်ႈဝၼ်းထီႉ 12 လိူၼ် 3 ပီ 2022 ၼႆႉၼႃႇ ၶၼ်ႇထႃႇဝၢႆးဝွတ်ႈ ပေႃးလႆႈၸွမ်တွတ်ႈလိၼ်ၽႅၼ် လႅၼ်ႈဢႅၼ်ႇၵေႃႈ ဢမ်ႇပူၼ်ႉၼင်ႇဝႃႈ ၵႃႈလႆႈၼွၼ်းယူႇ သုတ်းသဵင်ႈဝၢႆးပၢၼ်။ ၶဝ်ၸိုဝ်ႈမႄႈထဝ်ႈပုၼ်ႉ ဢႃႇယု 105 ပီ ယၢၼ်ၼီလုၵ်ႈလၢင်းလၢၼ်လိၼ် လွၼ်ႇၸႂ်ထွၼ်ၶိုၼ်းမိူဝ်း ၸွမ်းႁိူဝ်းၶုၼ်တၢႆ လပ်းႁၢႆၸလၢင်း ဢဝ်တူဝ်ၼွၼ်းဝၢင်းၽၢတ်ႇ ၵႃႈယၢၼ်သူၸဝ်ႈႁဝ်းၶႃႈတႄႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းမၼ်းမီးပိူင်ၼႆလႄႈ ၸင်ႇဝႃႈၸဝ်ႈတႃႇၼထမ်ႇမလင်ႇၵႃႇႁဝ်းၶဝ် ဢၼ်တင်ႈလၵ်းသဝ်တၢင်းငၢမ်း ၶၢဝ်းယၢမ်းႁၢင်ႈၽူၼ် ႁိုဝ်ႁွၼ်ၵိုတ်းၶျႃး ၸင်ႇလႆႈပၢင်းမႃးလၢတ်ႈပျေႃႇ ၶၢၼ်ႇၶမွင်မၢၼ်ႇ တြႃးၸဝ်ႈထမ်ႇမလင်ႇၵႃႇ။ ၶႃႈႁဝ်းၸၢႆးသိူဝ် မေႃလိၵ်ႈၸရေးၼႆၵေႃႈ ႁပ်ႉၶေႃႈဝႃႇၸႃႇ ထမ်ႇမလင်ႇၵႃႇ တင်းတႅမ်ႈပၢႆယၢမ်ႈလဵၵ်းသွႆႈ ဝၢင်းပွႆႇၼမ်ႉမိုၵ်ႉ ၵႂၢမ်းၶိုၵ်ႉထမ်ႇမလင်ႇၵႃႇ မဵဝ်းဢၼ်ၽႃႇသႃႇတႆးၵူႈၸွၵ်းၸဵင်ႇ ယၢၼ်သူင်ၼႃႇ ႁေႃးတၢၼ်ႈလၢႆပွၵ်ႈလၢႆၵမ်းတႄႉယဝ်ႉ။ သႂ်ႇဝႆႉၸိုဝ်ႈဝႃႈ ဢၵျေႃးၵၢၼ်လီ ဢွၼ်ပူၼ်ႉၽေးၶီႈၼႆႈ ယူႇၽိုၼ်မူႇတွႆႇမျၢတ်ႈ ၶေႃးလၢတ်ႈထမ်ႇမေႇ တတ်းတေပူင်တေၶၢၼ် ၶႆႈတီႈၼႆႈၼႃႇထွမ်ႇ လၢႆယွမ်ႇပိၵ်ႇၼွင်ႉၼုမ်ႇထဝ်ႈ ၵူႈၸဝ်ႈတွင်းၵႂႃႇ ႁူဝ်ၶေႃးတြႃးၵၼ်။ ၶဝ်ပဵၼ်ထမ်ႇမတႃႇၼ မူႇလငဝ်ႈပိုင်ႈ လုင်းၸၢႆးၵျေႃႇတိၼ်ႉ ဢမ်ႇၼၼ် လုင်းၸၢႆးဢုၺ်ႇလႄႈ ပႃႈၼၢင်းတဵင်းႁဝ်းၶဝ် တင်းႁိူၼ်းတင်းယေး ၶိုင်ပွင်ဝၢင်းပေႉပွင်လႅင်းႁၼ် ၽွၼ်းလီလူႇၽိုၼ်မျၢတ်ႈတြႃးၸဝ်ႈၼႆယဝ်ႉ။ ဢိၵ်ႇလူၺ်ႈလုင်းၸၢႆးၶမ်းဢွၼ်ႇ ပႃႈၼၢင်းဢေးႁဝ်းၶဝ် ၵမ်ႇဢဝ်ဝုတ်ႉထုငိုၼ်းတွင်း မႃးပွင်ပိူင်ၼႆ ၸႃႉပႆတၢင်းလၢၼ်ႇ တွႆႇၶၼ်ၽိုၼ်မႂ်ႇ ၵၢင်ၸႂ်ၸူမ်းယေႃး ဢေႃႈ ဢေႃႈ ၽွမ်ႉပဵင်းၵၼ် မူၼ်ႈသုတ်းသၼ်ႇ ႁူမ်ႈပဵၼ်ၸဝ်ႈတႃႇၼ ထမ်ႇမလင်ႇၵႃႇ။ သမ်ႉထႅင်ႈလုင်းၸၢႆးဝုၼ်းလႅင် ပႃႈၼၢင်းၸေႃးယဵၼ်ႇၸႂ်ၼႆႉ ပေႃႈၼင်ႇၶမ်းၶဵၼ် ပေႃႈၸုမ်ႈၽီဢုမ်ႈလူင်းသူႇ ဢွၼ်ၵၼ်တၢၼ်းထပ်းၽိုၼ်မူႇပပ်ႉတၢင်ႇ ၸေႈယဵၼ်ႇငႄႈမီးသတ်ႉထႃႇၼႃႇ ၶိုင်သၢင်ႈပွင်ပႃး တြႃးၸဝ်ႈၽိုၼ်တွႆႇၼႆၼေႃႈ။ ၵမ်းၼႆႉ သမ်ႉဝႃႈ လၢၼ်ဢွၼ်ႇမႄႈၼၢႆးႁဝ်းၶႃႈ ထႅင်ႈၵဝ်ႈၵေႃႉ လိၼ် 12 ၵေႃႉ လွၼ်သွင်ၵေႃႉၼႆယူႇ မုၵ်ႉမူႇၵိုၼ်းၶွၼ်ႈ ၼႂ်းတွၼ်ႈဝဵင်းဢိူင်ႇ ဢွၼ်ၵၼ်ၸူမ်းပိူင် ၶေႃႈထမ်ႇမမူႇမျၢတ်ႈ မဝ်ၵၢတ်ႇၵိုင်ႇပၢပ်ႇပွင် ႁူမ်ႈလေႃးၵၼ်။ ထႃႇၼထႃႇၼု တီႈယူႇတီႈၵိၼ် ၸဝ်ႈတႃႇၼႁဝ်းၶဝ်ၸမ်ႉ ပဵၼ်ပွၵ်ႉသၢမ် ၼႂ်းဝဵင်းပုင်ႇပႃႇၶႅမ်ပိူင်ၼႆ ဢွင်ႈတီႈပီႈၼွင်ႉမိူင်းၵႆ ဢွၼ်ၵၼ်ၸူမ်းမႃး ၼမ်လၢႆဢႃႇလႃႇၶႂၢင်ႇႁဵင်ဢၼ် မိူင်းဢိူင်ႇသႂ်ယၢတ်ႇၼႆယဝ်ႉ။ ဝဵင်းပုင်ႇပႃႇၶႅမ်ၼႆႉ ၸပ်းဝႆႉႁိမ်းၵၼ်တင်းထႆး တီႈဢၼ်ပီႈၼွင်ႉၸၢႆးတႆးယိင်းတႆးၼမ်လၢႆ ဢွၼ်ၵၼ်မႃးၵၢႆႇ ၶဝ်ႈႁႃမိူဝ်းၸူး တူၺ်းလူ တူၺ်းလူ ၼႅတ်ႈၶတ်းယၢၼ် မုင်ႈတူၺ်းႁၼ်တၢင်းမူၼ်ႈယူႇပျေႃႇ။ ပီႈၼွင်ႉဝဵင်းပုင်ႇပႃႇၶႅမ်ႁဝ်းၶႃႈၼႆႉ ၵမ်ႈပႃႈၼမ်ႁဵတ်းဝႆႉၼႃႈၵၢၼ်ၽုၵ်ႇသွမ်ႈ ၽၵ်းမီႇထူဝ်ႇၼဝ်ႈ ၶဝ်ႈၵၢပ်ႇ ၶဝ်ႈၶႄႇၶဝ်ႈၵၢပ်ႇ တဵင်ႇႁၢပ်ႇႁဵတ်းသၢင်ႈ ယႂ်ႇၵႂၢင်ႈၼမ်ၼႅၼ်ႈ ၼႂ်းတူင်ႈၼႃးၽႅၼ်ႇ တႄႉၼင်ႇဝႃႈ ၸဝ်ႈၶႃႈၵုမ်းၵေႃႇ ပေႃးၵၢမ်ႇပဵၼ်ဝိူင်း တဵမ်တူဝ်တင်းဝၢၼ်ႈတင်းမိူင်းတႄႉယဝ်ႉ။ ၸင်ႇဝႃႈ ဢွင်ႈတီႈထႃႇၼဝဵင်းပုင်ႇပႃႇၶႅမ်ၼႆႉ ၽူႈလႂ်ၽႂ်ၵေႃႈ ၶၵ်ႉၶႆႈၼႃႇၼႃႇ သိူဝ်းသႃႇမီးမၢၵ်ႈ ဢမ်ႇတုၵ်ႉဢမ်ႇယၢၵ်ႈသင်ဢိင် လၢႆသိင်ႇတဵမ်ထူၼ်ႈ မူၼ်ႈၸႂ်သႃႇယႃႇ ၶဝ်ပဵၼ်ၽြႃးတၵႃႇ ၵျွင်းတၵႃႇတႄႉၼႃႇ ၵူႈမိူဝ်ႈသိူဝ် ၵျေႃႇၸေႇ ၵူႈႁိူၼ်းႁေႃ တီႈယူႇၵေႃႈၵျႃႉ ထႃႇၼၵေႃႈတိူဝ်း ပဵၼ်တီႈၽႂ်ၵေႃႈတိူဝ်းၵိူဝ်းၽႅဝ်ထွင် ပူၵ်းပွင်မႃးသဝ်း ႁိူၼ်းလဝ်းလီတႃ ၽၼ်ႇတႃႇဢုၵ်ႉၸႃႇၶမ်းငိုၼ်း ႁိူၼ်းလႂ်သေၵေႃႉ ၼွင်ႉၵိုၼ်းၵႅၼ်ႇ မီးမေႃႈ ပဵၼ်ဝႆႉၽူႈမၢၵ်ႈလူင်ယဝ်ႉ။ ၼႆလႄႈ တူၺ်းလူ ဝဵင်းပုင်ႇပႃႇၶႅမ်ႁဝ်းၶႃႈၼႆႉ ၽၢႆႇၼႃႈတၢင်းၸၢၼ်း မီးဝႆႉပီပီဝၼ်း တီႈဢၼ်ပီႈၼွင်ႉ တီႈၸမ်တီႈၵႆ ၸဵဝ်းတၼ်းထိုင်ထွင် ၵျွၵ်ႉဢွင်ႇမိူဝ်းထိုင်ၼွင် ဢုၵ်ႉၵဵင်းလၢဝ် ၵဵင်းမႂ်ႇ မိူင်းထႆး ၸၢႆးတႆးယိင်းတႆး ၵၢမ်ႇၵိုၼ်းၵေႃႈ လတ်းၶဝ်ႈသူႇၵႂႃႇ။ ၽၢႆႇၼႃႈတၢင်းဢွၵ်ႇၸမ်ႉ မီးဝႆႉသၼ်လွႆဢၢင်ႇၶၢင်လႄႈ ၼွင်ၼမ်ႉႁူးၶုၼ် ပဵၼ်တီႈၸႂ်ႁုၼ်ႇႁဵတ်းသၢင်ႈ ၼႃးၵႂၢင်ႈသူၼ်ႁႆႈလွၵ်းတိုင် လိုမ်းသိုင်ႇဢွင်ႈထႃႇၼၸင်ႇၼႆႉ ဢမ်ႇပူႇဢမ်ႇမႆႈသိူဝ်းသႃႇ ၵတ်းၸိုၼ်ႈယဵၼ်ၶေႃးယဝ်ႉၼေႃႈ။ ၽၢႆႇၼႃႈတၢင်းႁွင်ႇၸမ်ႉ မီးဝႆႉၶူဝ်ၼမ်ႉႁၢင်လႄႈ ၵွင်းမူးၼရေးသူၼ် ဢမ်ႇၼၼ် ၵွင်းမူးသပိင်ႇၺု ၸုမ်ႈမိူင်း ၸိုဝ်ႈသဵင်လိုဝ်းယႂ်ႇ ဢွင်ႈတီႈၵဝ်ႇမႂ်ႇ ၸိူဝ်းပီႈၼွင်ႉသူ တဝ်ႈၼုမ်ႇထဝ်ႈၸူဝ်ႈ ၵႂႃႇၵႂၢမ်းဝႆႈၼွမ်းၽႅင်။ ၵွပ်ႈပိူဝ်ႈ ၵွင်းမူးသပိင်ႇၺု ၸုမ်ႈမိူင်းသူၼႆႉ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉဢွၼ်ႁူဝ် ၼမ်းၼႃႈၵေႃႇသၢင်ႈလႄႈ တၢင်ႇထီးပိူင်ၼၼ်ႉ ၽီဢၼ်ၵူၼ်းၸူမ်း ၽႂ်ၵေႃႈၸႂ်ၶီၸႂ်တၼ် ဢိုတ်းတူမ်းဢမ်ႇမီးၼႅင်ႈ ၶတ်းသၢင်ႈၵုမ်ၵေႃႇပဵၼ်ထၢတ်ႈမၢႆ ဢေႃႈ။ ၽၢႆႇၼႃႈတၢင်းတူၵ်းၸမ်ႉ မီးဝႆႉသၼ်လွႆထမ်ႈယၢမ်းလႄႈ ထိူၼ်ႇႁူၺ်ႈလိုင်းၶိူဝ်းၽိူမ်ႇမႂ်ႇ ဢွင်ႈတီႈသိူဝ်းၸႂ် မဵဝ်းတူဝ်သတ်းမႅင်း ၼမ်လၢႆၸုမ်းဝႅင်းသၢင်ႇသဝ်းၽႅင် လွင်ႈတၢင်းၸႃႉတၢင်းၼႅင်ႈ ၼႂ်းႁူၺ်ႈထိူၼ်ႇပႃႇ။ ၸင်ႇဝႃႈၼႆယဝ်ႉၼႃႇမႃး ထႃႇၼထႃႇၼူႇ တီႈယူႇတီႈၵိၼ် ၸဝ်ႈတႃႇၼၽိုၼ်လိၵ်ႈ ၸႂ်ၸိၵ်းၸူမ်းၼႃႇ တွင်းပၢၼ်ႇထမ်ႇမလင်ႇၵႃႇ တွႆႇၼိုင်ႈၼမ်ယိုင်ႈၵုသူဝ်ႇ ႁႂ်ႈပေႃးတိူဝ်းပူဝ်ႇၵုသလႃႇ ၽၢႆႇၼႃႈၼႃႈပႃႇမွင်ၼႃႇ ၸႂ်ထတ်းၸူမ်းသိူဝ်းဝႆႉယဝ်ႉ။ ၵူၺ်းၵႃႈ ၽွၼ်းလီၵုသူဝ်ႇ တြႃးထမ်းၸဝ်ႈမူႇၼႆႉ ဢွၼ်တၢင်းသုတ်း ယွၼ်းလႆႈပၼ်ၵႂႃႇ မႃႇတႃႇၶမ်းမႄႈ ဢၼ်လႆႈၽၢတ်ႇၵႄႈႁိူၼ်းၶႂၢင် မိူဝ်းပွင်ႇသုၵ်ႈသၼ်ႇၼႃႈပႃႇႁဵဝ်ႈ ၽဵဝ်ႈၵဵင်ႇယၢမ်းၶႃႈ ယင်းမႃးၵိုတ်းသၢင်ႈ ၶဝ်ႈၸိူဝ်းမႄႈထဝ်ႈပုၼ်ႉ ဢႃႇယု 105 ပီ ႁႂ်ႈလႆႈထိုင်လီထိုင်ငၢမ်း ၶၢဝ်းယၢမ်းၵၢၼ်မုၼ် ၼႂ်းတီႈၵၢင်ၵုၼ်မိူင်းၵူၼ်း ႁဝ်းၶႃႈလုၵ်ႈလၢၼ် တိုၵ်းသူၼ်းထႅမ်ပၼ် တွႆႇၵၼ်ထမ်းတြႃး ၼမ်လၢႆၶိုၼ်ႈမျႃးၸိူၼ်ႇ မူၵ်းၽင် ႁွင်ႉႁပ်ႉသုင်းၸၢမ်ႇ ၵိၼ်ထိုၵ်ႈလွႆးတႃႉ ဢေႃႈ။ ၸင်ႇဝႃႈၵမ်းၼႆႉ ထွမ်ႇတႃႉ ထွမ်ႇတႃႉ ပရိၵ်ႈၸထမ်ႇမ သူႇတေႃႇၵွင်း ၶိင်းၼၢႆးယိင်းၸၢႆးႁဝ်းၶဝ် ဢွၼ်ၵၼ်တွင်းဢဝ်ၵႂၢမ်းထမ်း တၵ်းတမ်းပၼ်ပိုၼ်း ၸွမ်းၽိုၼ်ၸွမ်းတွႆႇ ၼႂ်းပွႆးသၢင်ႇသဝ်းထၢင်ႇ တီႈၵျွင်းလင်ႁႅၼ်းၵုသူဝ်ႇသူင်ႇ ၸဝ်ႈပရိသၢတ်ႈ ၽူႈထွမ်ႇတြႃးႁဝ်းၶဝ် တီႈၶႃႈဢိူဝ်ႈ။ ၽြႃးပဵၼ်ၸဝ်ႈဝႃႈ တႃႇၼိၼ်ႇၸ ထမ်ႇမၸရိယႃႇၸ ၺႃႇရၵႃႇၼိၼ်ႇၸ သင်ႇၵႁေႃး ဢေႇတမ်ႇ မင်ႇၵလမုတ်ႉတမမ်ႇ။ ၼင်ႇၼႆ ၵႃႇထႃႇၶေႃႈပႃႇလိ ၵႅၼ်ႇၸဝ်ႈၶိုၼ်းပူင် ႁေႃးဝႆႉ ၸဵမ်မိူဝ်ႈပၢၼ်လိုၼ်းယဝ်ႉ ဢေႃႈ ဢေႃႈ။ ပွင်ႇဝႃႈ ၵၢၼ်လႆႈလူႇလႆႈတၢၼ်း လႆႈၵမ်သိၼ်ၼွၼ်းၵျွင်းသွၵ်ႉတေႇ လႆႈၸွႆႈလႆႈထႅမ် မူႇပီႈၸုမ်းၼွင်ႉ ၸပ်းၵႂၢင်ႉသၢႆႁႄႇမဝ်ႇဢေႇ ၽွၼ်းၵုသူဝ်ႇၼၼ်ႉ ယႂ်ႇယိုင်ႈ တီႈပိုင်ႈၼႂ်တူင်ႇ မိူဝ်းၼႃႈၶႃးပၢႆ တွၼ်းထူၼ်ႈၼမ်လၢႆ။ ၵၢၼ်လီၸိူဝ်းၼႆႉ ၽြႃးပဵၼ်ၸဝ်ႈဝႃႈ ၶဝ်ႈပဵၼ်မင်ႇၵလႃႇလီလူင် ႁူင်ႁူင်ႁူဝ်ႁူဝ် တၼ်းၶူဝ်းဢွၼ်ႇ ပဵၼ်ၵတ်းယဵၼ်ယၢၼ်းယၢၼ်း။ သင်ဝႃႈ ၽႂ်လႆႈၶိုင်ပွင်ၵျူဝ်းႁႅၼ်း ၶိင်ႇဝၼ်းသၢႆ တႃႇလႆႈမီးမၢၵ်ႈ ႁိုဝ်တုၵ်ႉႁိုဝ်ယၢၵ်ႈယဝ်ႉၼေႃႈ ဢေႃႈ။ ၵွပ်ႈပိူဝ်ႈမၼ်းမီးပိူင်ၼႆလႄႈ ၽြႃးပဵၼ်ၸဝ်ႈ ၸင်ႇဝႃႈ ၵၢၼ်လီ 10 ပႃး သင်ဝႃႈ ႁဝ်းႁႃးၵဝ်သူ ပတ်းပူႁဵတ်းၸွမ်း ႁွမ်းပူတေႃႇၸႂ် ဝၼ်းၼႂ်ယၢမ်းၶိုၼ်း မၼ်းတိုၼ်းထၢၼ်ႇတိူဝ်းလၢႆ သမ်ႉဝႃႈ ႁဝ်းၶႃႈဝၢႆးတၢႆၼႆၵေႃႈ ၶိုၼ်းလႆႈသုၼ်ႇၸၢမ်ႇ။ မၢႆၼိုင်ႈ တႃႇၼ ဢၼ်ႁဝ်းလႆႈလူႇလႆႈတၢၼ်း သၢင်ႈၵၢၼ်းပရၵ်ႉၶရႃႇ ဢေႃးၸႃႇၽၵ်းၶဝ်ႈ ပၼ်ႁႂ်ႈရႁၢၼ်းၼုမ်ႇၼုမ်ႇထဝ်ႈထဝ်ႈ ပႃးလဵၵ်ႉပႃးယႂ်ႇ ၵဝ်ႇၵဝ်ႇမႂ်ႇမႂ်ႇၼၼ်ႉ ဢမ်ႇဝႄႈ တႅၵ်ႇၽႄၽွၼ်းၵၢမ်ႇ မႃးၸိုၼ်ႈသႂ်ပိူင်တႄႉယဝ်ႉ။ ဢၼ်ႁဝ်းၶႃႈလႆႈႁဵတ်းပဵၼ် ပၢင်လူႇၵူဝ်ၸႃ ဢမ်ႇၼၼ် ႁႅၼ်းသွမ်းတၢင်တူဝ် ၽွင်းမိူဝ်ႈၸမ်ၶွပ်ႈဢွၵ်ႇဝႃႈ ၼမ်ၼႃႇတႃႇၼ ၸႃႇၵလၢႆးလီ ၸႅၼ်ႇၸီႇၼွင်းပိူၵ်ႇ ၸိူဝ်းဢၼ်ၽႅဝ်သိူဝ်ႈၶွမ်းလူႇ ပူႇၸေႃႇယုၵ်ႉတၢင်ႇၵဝ်ႇ မုၼ်ၸဝ်ႈႁွင်ႉၶၢမ်ႇ ပဵၼ်လွင်ႈတၢင်းလီ။ ဢၼ်ႁဝ်းႁႅၼ်းသွမ်းၵူဝ်ၸႃ ပၼ်ၶဝ်ၵူၼ်းတၢႆၼႆႉၵေႃႈ ၶဝ်ႈပႃးၼႂ်း ၺႃႇတၵႃႇၼိၼ်ႇၸ သင်ႇၵႁေႃး ထႅမ်သၢင်ႈၵုသူဝ်ႇ ယုၵ်ႉသူင်ႇပၼ်ၶဝ် ၼၵ်းၼၵ်းမဝ်မဝ် ယူႇတီႈႁိမ်းႁဝ်း ဢွၼ်ၵၼ်ၶွၼ်ႉၶဝ်ႈၶိင်ႇၶၢဝ်းပီ ၽွင်းမိူဝ်ႈၸမ်သတၢင်းၵျွတ်ႈၼႆႉယဝ်ႉ။ ဢမ်ႇမီးဝႃႈ သေလၢႆငိုၼ်းၶမ်းၶူဝ်းၶွင် ဢွၼ်ၵၼ်ၶိုင်ပွင်ယေႃးတၢၼ်း တမ်ႈတီႈၶဝ်ၸဝ်ႈရႁၢၼ်းတွၼ်ႈသိၼ် ႁႂ်ႈဢၼ်သုင်ၵိၼ်သုင်ၸၢၼ်းၼမ်လၢႆ တႃႇၼတႃႇ သပ်ႉပပၢၼ်ၼႆႉ ယၢမ်းၶႃႈသၢင်ႈတၢင်းလီ သုၵ်ႉၶႅဝ်သီႁႅင်းသတ်ႉထႃႇယႂ်ႇ ၶဝ်ႈပဵၼ်တႃႇၼ ဢၼ်ၵျႃႉတၢၼ်းတၢင်ႇမၢႆၼိုင်ႈ ယိူင်းႁႂ်ႈမိူဝ်းပဵၼ်တီႈဢိင်တီႈပိုင်ႈ ၸိူဝ်းၶဝ်ၵူၼ်းၶွႆႈဝၢႆးၵၢမ်ႇ ၶဝ်ၵေႃႈလႆႈၸၢမ်ႇ ႁဝ်းၵေႃႈလႆႈၸၢမ်ႇ မၼ်းမႅၼ်ႈတင်းငၢမ်ႇၵိူင်းပုတ်ႉထၼေႃႇ ၸဝ်ႈသၢၼ်မႂ်ႇ ၼႄၸီႉတၢင်းႁဝ်းမႃး ဢေႃႈ။ ၸင်ႇဝႃႈ တႃႇၼ ၽႂ်ႁဵတ်းၵေႃႈမၼ်းၵျႃႉ ၽႂ်မျႃႉၼႆၵေႃႈမၼ်းဢွင်ႇ ပိူင်သွင်ၸႂ်ၵီႈ ၼႂ်းတီႈၸမ်ပူႇ သဝ်းယူႇလီ သဝ်းယူႇၵိၼ်မူၼ်ႈ ၵွပ်ႈပိူဝ်ႈၶဝ်ပဵၼ်ငဝ်ႈတွၼ်ႈပိုၼ်ႉၶၢမ်ႇ ၽွၼ်းၵၢမ်ႇၵုသလၼႃႇၼေႃႇ သုၼ်ၸေႃႇထွမ်ႇသႂ်ႇ မီးမၢၵ်ႈငိုၼ်းၼမ် ၵေႃႉဢၼ်ႁဵတ်းၵၢၼ်လီၸႃႉ ၵေႃႉဢၼ်ႁဵတ်းၵၢၼ်လီ တႃႇၼၼႆႉ ၽြႃးပဵၼ်ၸဝ်ႈဝႃႈ ၵိူတ်ႇၵႂႃႇၸၢတ်ႈလႂ်ပၢၼ်လႂ် တီႈလႂ်ပဵၼ်ၽႂ်သေၵေႃႈ ဢမ်ႇလႆႈၵွတ်ႇၽၢၼ် ႁဵတ်းၵၢၼ်မီးငိုၼ်းၶမ်း ၵိုၼ်းသႅင်ၼမ် ၵွပ်ႈပိူဝ်ႈမေႃၵမ်လွင်ႈတၢၼ်း ၸၢင်ႈလႆႈသိူဝ်းသိူဝ်းသၢၼ်းသၢၼ်း ဢမ်ႇဝဝ်းလၢမ်း မီးမၢၵ်ႈတႄႉယဝ်ႉ။ မၢႆသွင် သီႇလၼႆႉၵေႃႈ ပေႃးၽႂ်တိုဝ်းၵမ်တင်းၵျႃႉပိူင်ၼၼ်ႉ ၽွၼ်းလီမႃးပၼ်ႁဝ်း ၶိုၼ်းမၼ်းတိုၼ်းသႂ်ႇသီ လိူၼ်ပီဝၼ်းယၢမ်း ၵွပ်ႈပိူဝ်ႈတၢင်းလီတၢင်းငၢမ်း ပၼ်ယိပ်းၵမ်မိုတ်ႈသဝ်းၸမ် ၵူႈမိူဝ်ႈတႃႇသေႇ။ ၽွၼ်းလီသီႇလၼႆႉၵေႃႈ ပၼ်ႁႂ်ႈယူႇလီၵိၼ်ဝၢၼ် ဝၼ်းပၢၼ်သိူဝ်းသႃႇ တၢင်းပဵၼ်ယေႃးၵႃႇဢမ်ႇတဝ်ႈ ဢမ်ႇၶဝ်ႈႁွမ်းၽေႃႇ မူၼ်ႈၵျေႃႇၸႂ်ထၢတ်ႈ လွတ်ႈၵႃႈထၢင်ႇထၢင်ႇ ပဵၼ်ဢၼ်ပိူင်ပၢင်ႇသၼ်ႇမႂ်ႇ ၸိုၼ်ႈၼႂ်းၼႄႇ ႁိူၼ်းႁွင်ႈလင်ယေး ၵၢင်လွတ်ႈယေႃးၵႃႇ မဵဝ်းၸႃႉၶဵၼ်ၽေးတႄႉယဝ်ႉ။ မၢႆသၢမ် ၽႃႇဝၼႃႇၼႆႉၵေႃႈ ၸႂ်ၸိၵ်းဢမ်ႇပႃႇ ၸပ်းမႅၼ်ႈသဵၼ်ႈတႅၼ်း လေႃးၽ တေႃးသ မေႃးႁ ႁူဝ်ပူဝ်ႇ ဢမ်ႇႁႂ်ႈၵိုတ်းၶေႃသဝ်းၶၢင်ႈ မိူဝ်ႈၸၢင်ႈသုၼ်ႇတေႃႇ ပွႆးၵျေႃႇတြႃးၸဝ်ႈၶူၼ်းမွၵ်ႇၶႆႈ တီႈၼႂ်းပူင်တႄႇ ၼႂ်းႁွင်ႈၽူၺ်လင်။ မိူၼ်ၼင်ႇသူၸဝ်ႈႁဝ်းၶႃႈ လႆႈမႃးၼႃႇထွမ်ႇ ၸွမ်းဢဝ်ထမ်းတြႃး ၼႂ်းဝၼ်းမိူဝ်ႈၼႆႉ ၶိင်ႇၼႆႉယၢမ်းၼႆႉ ၸႂ်လေႃးၽ တေႃးသ မေႃးႁ ဢမ်ႇၽုတ်းဢမ်ႇပေႃႇသေလႄႈ သဝ်းဝႆႉၼိမ်ၼိမ် ၸပ်းၸိမ်ၸွမ်းထမ်း ႁူဝ်ၸႂ်ၸေႃႉလမ်း ဢမ်ႇမဝ်းၵႂၢင် ၽိူၵ်ႇၸိုၼ်ႈဝႆႉယဝ်ႉ။ ၸိူဝ်းၼႆႉ ၶဝ်ႈပႃးၼႂ်းၵၢၼ် ၽႃႇဝၼႃႇထၢတ်ႈမျၢတ်ႈ ၵွႆးၵွႆး မၼ်းႁူၺ်ႈႁွမ်သႅဝ်ႈ ဢွၼ်ႁဝ်းႁွတ်ႈၽႅဝ် ဝဵင်းၼႃႈ ၸွမ်ၽီၶူင်းဢိၼ်း လွတ်ႈသေတၢင်းၽၢၼ် ၵွၼ်းၵိၼ်ၵူႈၸိူဝ်းသင် ၵႆႉမူၵ်းၽင်ထွမ်ႇၶေႃႈထမ်ႇမႃႇ ၵေႃႈဢမ်ႇႁူႉတႄႉ ႁႄႉဝႃႈ ၵၢၼ်ႁေႃးတြႃး ထွမ်ႇတြႃးၽြႃးပဵၼ်ၸဝ်ႈႁဝ်းၼႆႉ ထွမ်ႇၸွမ်းထုင်းၸၢမ်ႇ ႁေႃးၸွမ်းထုင်းၸၢမ်ႇၼႆၼႃႇ ၵႆႉဢၼ်ဝႃႈၸႃႇၶူၼ်ႉမွၵ်ႇၶႆႈ တီႈၼၼ်ႈတီႈၼႆႈၶႃႈႁိုဝ်ၶႃႈ ၽွင်းပိူၼ်ႈႁႅၼ်းတင်ႈပၢင်တြႃးၼၼ်ႉၼေႃႈ။ ၸိူဝ်းၼႆႉၵေႃႈ ပိူဝ်ႈဢမ်ႇႁူႉဝႃႈ ၵၢၼ်ၼိမ်တူဝ်ၼိမ်ၸႂ်သေ ထွမ်ႇဢဝ်ထမ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ၶဝ်ႈပဵၼ်ၽႃႇဝၼႃႇ ၵၢၼ်လီပိူင်ၼိုင်ႈ မၼ်းယိုင်ႈမၼ်းယႂ်ႇ ၶႅၼ်းတေႃႈၵဝ်ႇမႂ်ႇ ပီႈလေႃးၼွင်ႉပွင် ၸႅင်ႈသင်ထႃႇ မေးဝူၼ်ႉၸႂ်တူဝ် တူၺ်းလူ မိူၼ်ၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ယၢင်ႈမိူင်းၽုင်းႁိူင်းဢူႈဢၢႆ ဝၼ်းသၢႆႁေႃးထမ်း ၵမ်းၵမ်းသွၼ်မေႃ ၶၵ်ႉထေႃႇယုၵ်ႉတိၼ်မိုဝ်းႁႃ ၶၵ်ႉထေႃႇယုၵ်ႉတိၼ်မိုဝ်းႁႃ ၶျွတ်ႈၽီသၼ်ၵွၼ်း သဵင်ဝၢၼ်ၵႂၢမ်းၼူၼ်း ၵၢဝ်ႇပျေႃႇသူဝ်ႇ သင်ႇပွၼ်ႈ ပေႃးၸွတ်ႇလၢႆငွၼ်းယဝ်ႉၼေႃႈ။ ၼႆလႄႈ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈၵတ်ႉသပႁဝ်း ၸင်ႇဢၼ်ၶွၼ်ႈၶဝ်ႈၶၢၼ်သဵင် ၵၢင်ၼဵင်ႈၶေႃးၶမ်း ဝၢင်းတမ်းပိုၼ်ႉပၼ် ၶိူဝ်းဢၼ်ဢၽိထမ်ႇမႃႇ ထမ်းတြႃး ရႁၢၼ်းၼမ်လၢႆ ၵိုၼ်းၺႃးမူၼ်ႈသိူဝ်း ၼူဝ်ႇၸွမ်းၶေႃႈထမ်ႇမႃႇၵထႃႇ ၼႆလႄႈ ပေႃးဝႃႈပၢင်ပွႆးတြႃး ဢၽိထမ်ႇမႃႇ သုတ်းၵႂႃႇ ရႁၢၼ်းသင်ႇၶႃႇၶဝ်ၸဝ်ႈ ၼုမ်ႇၼုမ်ႇထဝ်ႈထဝ်ႈ ပႃးလဵၵ်ႉပႃးၵႄႇ မထေႇပႃးမျၢတ်ႈ ဢွၼ်ၵၼ်သူလတ်းထမ်းတေႃႇ လၢႆၼေႃႇ ရႁၢၼ်းၵျၢင်ႉဢၢၼ်ႇ ၵျၢၵ်ႈယၢမ်းၶႃႈ ၼႂ်းထမ်ႈၵွင်ႁူးၼၼ်ႉယဝ်ႉ။ ႁႂ်ႈပေႃးဢူမ်ဢၢၼ်ႇလႆႈ ၸပ်းသူပ်းၸပ်းပၢၵ်ႇ တင်းၽၵ်းဢၽိထမ်ႇမႃႇ ထမ်ႇမသင်ႇၶ ၶမ်းၸဝ်ႈလၢႆၼေႃႇ ၵုမ်းၵေႃႇၶၢၼ်လၢတ်ႈ ၶေႃႈမျၢတ်ႈၵထႃႇ ယၢမ်းၶႃႈ မိူဝ်ႈဝၼ်းၼၼ်ႉ ၵႅၼ်ႇၸဝ်ႈဝႃႈ ၸႃႇၽိုၵ်းၵျၢၵ်ႈႁဵတ်းၼၼ်ႉ ၼႆလႄႈ တီႈၼႂ်းထမ်ႈလူင်ၼၼ်ႉ သမ်ႉမီးဝႆႉ ၽုင်မိင်ႇ 500 တူဝ် ဢဝ်ႁူဝ်ၽႅၼ်ႁွႆႈၶေႃးလူင်း ၶိုၼ်ႈပူင်းၼႃႈၼမ် သဝ်းၸမ်တပႄး မုၼ်သုင်ၶမ်းၽြႃး ဢၼ်တိုၵ်ႉဢွၼ်ၵၼ် ၵျေႃႉၸႃးၵျၢမ်ႇၶတ်းယၢၼ် လွတ်ႈႁေႃးဢၽိထမ်ႇမႃႇတြႃးၸဝ်ႈဝႆႉၼၼ်ႉ ၸိူဝ်းၶဝ် ၽုင်မိင်ႇ 500 တူဝ်ၵေႃႈ ၸင်ႇဝူၼ်ႉဝႃႈ ဢေႃႈ ဢေႃႈ သဵင်ၼႆႉ ပေႉမႃးဝၢၼ်ႁူၸမ်ၼေႃႈ မႅၼ်ႈလူမ်းၼႂ်းၸေႃးၸႂ် မၼ်းၽႂ်ဢွၼ်ၵၼ်တုင်းၽၢင်း ပဵၼ်ဢၼ်သၢင်ႈလၢင်း မိူဝ်ႈယၢမ်းၼၼ်ႉ တုင်းၶေႃႈၵႃႇထႃႇ တင်းတီႈၸိူဝ်းၶဝ် ၽုင်မိင်ႇ ဢမ်ႇႁူႉတီႈပွင်ႇ သႂ်သွင်ႇထမ်းၸႅတ်ႈ သမ်ႉဢၼ်တႅၼ်းၼႅတ်ႈတုင်းထွမ်ႇ ပဵၼ်ယွမ်ႇၼႂ်းထမ်ႈ တမ်ႈတီႈရႁၢၼ်းသင်ႇၶႃႇ တေႇသၼႃႇၶူၼ်ႉၵၢဝ်ႇ ၶႆႈဝႃႈၸႃႇ သဵင်ဝႃႈႁွင်ႇႁွင်ႇတႄႉၼၼ်ႉ ၽွင်းမိူဝ်ႈၸိူဝ်းၶဝ်တိုၵ်ႉထွမ်ႇတြႃးယူႇၼၼ်ႉ သမ်ႉဢဝ်သတိလုတ်ႈၵႂႃႇ တိၼ်ၽႃႇသွင်ၶၢင်ႈ ၵႄႈဝၢင်းၵွင်ထမ်းႁူးမုၼ် ဢဝ်လူၼ်ႉတူၵ်းၶွင်ယဝ်ႉ ယၢပ်ႇယၢၵ်ႈ ပၢၼ်သႃႇၵႂၢႆးၵႂႃႇ သုမ်းသဵင်ႈၸေႃးၸႂ်။ ၵွပ်ႈပိူဝ်ႈၵၢၼ်လီၵုသူဝ်ႇ လႆႈထွမ်ႇဢၽိထမ်ႇမႃႇတြႃးတေႃႇၸဝ်ႈၼၼ်ႉလႄႈ ပေႃးဝႃႈၸိူဝ်းၶဝ် ၽုင်မိင်ႇ 500 တူဝ်တၢႆ ယၢၼ်မိူင်းၵူၼ်း သမ်ႉဢၼ်မိူဝ်းလွၼ်ႉမိူင်းၽီ တဝႃႈတဵင်ႇသႃႇပိူင်ၼၼ်ႉ သုတ်းသၼ်ႇတင်းသိူဝ်း ၵၢၼ်မုၼ်လမ်းႁိူဝ်ႉ ၵုင်ႇၽွႆးမႃး ဢွၼ်သူင်ႇတီႈမျၢတ်ႈၼၼ်ႉယဝ်ႉ။ ၼႆလႄႈ ၼႂ်းၵႄႈၵၢင် ၽြႃးပဵၼ်ၸဝ်ႈၵတ်ႉသပလႄႈ ၽြႃးပဵၼ်ၸဝ်ႈၵေႃးတမၼႆႉ ၸိူဝ်းၶဝ်ယူႇသၢင်ႈမိူင်းၽီ ႁိုဝ်လႆႈၶမ်ၶီသင်လႃးလႃး ဝၼ်းၵႃႈပီႈပၢၼ် ထူပ်းႁၼ်တင်းသိူဝ်း တင်းၸုမ်းတင်းၸိူဝ်း မူၼ်ႈသၢၼ်းသႂ် လႆႈၵတ်းၸႂ်ယူႇပျေႃႇ။ ပေႃးဝႃႈထိုင်မႃးၵႃႈပၢၼ် ၽြႃးပဵၼ်ၸဝ်ႈၵေႃးတမ လူင်းတႄႇၶိုၼ်ႈပဵၼ်ပုတ်ႉထေႇပႃးမျၢတ်ႈ ၸိူဝ်းၶဝ်သေၵေႃႈ ႁိုဝ်ဢၼ်လွႆးၵၢတ်ႇသင်ႇထႃႇ ဢွၼ်ၵၼ်လူင်းၵႂႃႇၵိုတ်းတႅင်ႇသၢင်ႈ ၽၢင်ႁၢင်ႈဝဵၼ်းႁေႃ မႆႉၽႃႈၵၢၼ်ၶမ်းတႄႉယဝ်ႉ။ ၽွင်းမိူဝ်ႈၶမ်းၸဝ်ႈသႃႇရိပုတ်ႉတရႃႇ ဢဝ်တင်းဢၽိထမ်ႇမႃႇၶေႃးၶႆႈ ၸိူဝ်းၶဝ်ရႁၢၼ်း 500 ၵေႃႉ ၶိုၼ်းဢၼ်တွင်းလႆႈမိူဝ်ႈၸၢတ်ႈပၢၼ်ၵွၼ်ႇ ၼမ်ႉလွၼ်ႇယၢမ်ႈယိၼ်းယဝ်ႉထွမ်ႇ မၢတ်ႈၸႂ်ထၢတ်ႈသိူဝ်းၵျေႃႇ ၸေးၵူႈပႃးတူၼ်။ ပေႃးဝႃႈပၢင်တြႃးဢၽိထမ်ႇမႃႇသုတ်းဝၢႆး ၸိူဝ်းၶဝ်ၵူၼ်းၸၢႆး 500 သဵင်ၶၢၼ် ထူပ်းမၢၼ်ထမ်းတြႃး ၶိုၼ်ႈပဵၼ်ၸဝ်ႈရႁၼ်းတႃႇ ၵိုၼ်းမျႃးဢုမ်မုၼ် ၸၢင်ႈၶုၼ်ၽုင်းၵီႈ သတိဢမ်ႇဝဝ်ႈဢူၼ် ပဵၼ်ၸဝ်ႈတူၼ်မျၢတ်ႈတႄႉယဝ်ႉ။ ၸင်ႇဝႃႈၼႆယဝ်ႉ ၽွၼ်းလီၽႃႇဝၼႃႇၸႂ်ၼိမ် တူဝ်ၼိမ်ထွမ်ႇဢဝ်ထမ်းတြႃးတေႃႇ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းတိုၼ်းႁိုဝ်မဝ်ဢွၼ်ၵၼ် တွင်းဢဝ်ႁင်းၽႂ်ႁင်းမၼ်း လီဢၼ်ၸဵဝ်းတၼ်းလွင်ႈယိုတ်ႈႁူၼ် ဝၢင်းၶျႃႉၸႂ်တိုဝ်ႉၸႂ်ၼူၵ်ႇ။ ၽွၼ်းလီထွမ်ႇတြႃးဢၼ်ဝႃႈၼႆႉ မၼ်းယိုင်ႈယႂ်ႇၼႃႇ တေႃႇၼင်ႇသတ်ႉတဝႃႇတူဝ်မိင်ႇႁူးထမ်ႈ တမ်ႈတီႈလူင်ထိူၼ်ႇ ၽိူဝ်ႇၵိူၼ်ႇမႆႉၵၢႆႇၵၢၼ်ႇ သၢပ်ႇဝၢၼ်ႈဝဵင်းဢိူင်ႇ ထွမ်ႇယဝ်ႉယင်းလႆႈၸၢမ်းပိူင် ၽွၼ်းၽႃႇၵႃႉမုၼ်မျၢတ်ႈ ယႃႇၵၢတ်ႈႁဝ်းတူၵ်း ၶုၼ်လႄႈၵူပ်ႉၼၢင်းၶဝ်ဢေႃႈ။ ထုၵ်ႇလီႁူႉယဝ်ႉ ၸိူဝ်းဢၼ်ပၢၵ်ႇဝႃႈထွမ်ႇတြႃး ႁေႃးတြႃးဢၼ်ဝႃႈၼၼ်ႉ ႁေႃးၸွမ်းထုင်းၸၢမ်ႇ ထွမ်ႇၸွမ်းထုင်းၸၢမ်ႇ ဢမ်ႇပဵၼ်ၽွၼ်းၵၢမ်ႇၵၢၼ်မျၢတ်ႈ ၵႆႉလၢတ်ႈဝႃႈၸႃႇ တေဢဝ်ယၢမ်းၶႃႈၼႆႉယွၼ်ႇလိုဝ်ႈ ၶေႃႈသိုဝ်ႈၵိုတ်းၼူၵ်ႇ ဝၢင်းၶျႃႉၸႂ်တၢၼ်း ႁႂ်ႈပေႃးၵိုင်ႇတၢၼ်ႇႁဝ်းၶႃႈ ၵိူဝ်းလီပုတ်ႉထသႃႇသၼႃႇ ပၢၼ်ပဵၼ်ၸဝ်ႈၶိင်းၸဝ်ႈၼၢႆး ဝၼ်းငၢႆးလူဝ်ႇလႆႈလူႁၼ် လွင်ႈဢၼ်တႃႇၼ သီႇလ ၽႃႇဝၼႃႇ ၵၢၼ်လီၶိူဝ်းၶိူဝ်း ပဵၼ်မိူၼ်လမ်းႁိူဝ်းသူင်ႇႁဵတ်းၼၼ်ႉ ထိုင်တီႈလီမျၢတ်ႈၶႃႈၼေႃႈ။ ၵွပ်ႈပိူဝ်ႈမၼ်းတွၼ်းမၼ်းထူးပိူင်ၼႆလႄႈ ၽႃႇဝၼႃႇ ၼိမ်တူဝ် ၼိမ်ၸႂ်သေ ထွမ်ႇထမ်းတြႃးၼႆႉ လီလႆႈၶၵ်ႉၵႆႉ ႁင်းမၼ်းႁင်းၽႂ် ႁူဝ်ၸႂ်ပေႃးၼိမ်ၸွၼ်းငွၼ်း ႁိုဝ်ဢၼ်လပ်းၼွၼ်းတီႈႁဵင်း ဢၼ်ပၢင်တၢၼ်းထမ်ႇမၵထႃႇ။ ထႅင်ႈလွင်ႈၼိုင်ႈၵေႃႈ ၽွင်းမိူဝ်ႈပိူၼ်ႈႁေႃးတြႃး ထွမ်ႇတြႃးတေႃႇၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈယႃႇပေဢုပ်ႇတေႃႇလၢႆၼေႃႇလၢႆဢၢႆ တေႃႇတႄႉယုမ်ႇယၢႆႈႁပ်ႉတွၼ်ႈၼႆၵေႃႈလီယူႇ။ ၽွင်းပိူၼ်ႈၶဝ်ႈသူႇသတ်ႉထမ်ႇမ ထွမ်ႇလိၵ်ႈတြႃးၸႃႇ ယဵၼ်ဝႆႉဝိင်းဝိင်းလဵဝ်။ ပေႃးႁဵတ်းၼင်ႇၼႆ ၸင်ႇၶဝ်ႈၼႂ်းထမ်ႇမသဝၼမ်ႇ ဢေႇတမင်ႇၵလမုတ်ႉတမမ်ႇ ၶႃႈၼႃႈ။ တွၼ်ႈၵျႃႉၼႃႇၼႃႇဝႃႇၸႃႇ ပိၵ်ႉပျၢတ်ႈ ၼႅတ်ႈသၢၵ်ႈၸူမ်းထွမ်ႇ ၵဵပ်းၸွမ်းႁတ်းတယႃးႁွႆႈၸိၵ်း လိၵ်ႈမျၢတ်ႈလၢႆးၸႃႇ တြႃးၸဝ်ႈၶမ်းလႅင်။ ၼင်ႇႁိုဝ်ပေႃးတေပဵၼ်ၵၢၼ်လီၵၢၼ်မျၢတ်ႈ ၶဝ်ႈၼႂ်းၽႃႇဝၼႃႇၼၼ်ႉ ႁဝ်းႁႃးလူဝ်ႇလႆႈမေႃၶိုင် ပေႁႂ်ႈသူပ်းတူင်ႉတူဝ်ၼိုင်ႈ ၶၢၼ်သဵင်ဢိၼ်းဢွၼ်ႇ ဢိၼ်းဢွၼ်ႇ ဢမ်ႇၼၼ် တႃငဝ်လပ်းၼွၼ်းယူႇၵိုင်ႇၽႅင် ၸိူဝ်းၼႆႉလီပႅတ်ႈၶႃႈယဝ်ႉ။ ယိူင်ႈႁဝ်းၶႃႈႁဵတ်းပဵၼ်ပၢင်လူႇၵေႃႇၸႃႉ ဢမ်ႇၼၼ် ႁႅၼ်းသွမ်ႈတၢင်တူဝ် ၶႅၼ်းတိူဝ်းယဝ်ႉ ပေႃးဝႃႈလမ်းႁိူဝ်းႁဝ်းမွင် ႁိုဝ်ၸၢင်ႈထိုင်ထွင်ႇၸိူဝ်းၶဝ်ၸမ်ႉၼေႃႈ လီလႆႈဢွၼ်ၵၼ်လႅင်းၸေႃး ဢေႃႈ လွတ်ႈတၢင်းၼႅင်ႈ ၼႂ်းတီႈတြႃးၸဝ်ႈထမ်းသႅင် ၸၢင်ႈမႅၼ်ႈၸၢင်ႈမၢၼ်ႇ။ ၵွပ်ႈပိူဝ်ႈၼႆ ၵၢၼ်ႁႅၼ်းလူႇၵေႃႇၸႃႉ ဢမ်ႇၼၼ် ႁႅၼ်းသွမ်ႈတၢင်တူဝ်ပၼ်ၵၼ်ၼႆႉ တႃႇၼၼႆၵေႃႈႁႂ်ႈၵျႃႉ သီႇလၼႆၵေႃႈႁႂ်ႈမၢၼ်ႇ ၽႃႇဝၼႃႇၼႆၵေႃႈႁႂ်ႈဢၼ်မီးၺၢၼ်ႇပႂ်ႉထွမ်ႇ မၢတ်ႈၶေႃႈလၢတ်ႈလၢႆးတၢၼ်ႇ တုင်းၶဝ်ႈၸႂ်ၸေႃးလဵဝ်ဢေႃႈ။ တႃႇၼတွၼ်းၵျႃႉဢၼ်ဝႃႈၼႆႉ ဢမ်ႇၸႂ်ႈၵႃႈၶၼ်ၽူဝ်းတၢၼ်ႇယႂ်ႇၼႃႇ ဢသပ်ႉယႃႇၼမ်ယိုင်ႈထီႉၼိုင်ႈမၢၼ်ႇမၢၼ်ႇ ဢမ်ႇၸႂ်ႈသၵ်းတၢၼ်ႇတႄႉၼင်ႇဝႃႈ ၸဝ်ႈၶႃႈလူဝ်ႇလႆႈမီးၺၢၼ်ႇ လႅင်းႁူႉႁၼ်ၵႆ။ တႃႇၼတွၼ်းၵျႃႉဢၼ်ဝႃႈၼႆႉ ပုပ်ႉပၸေႇတၼႃႇ မိူဝ်ႈပႆႇလႆႈလူႇၵေႃႈၸွမ်း၊ မုင်ႇၸၸေႇတၼႃႇ မိူဝ်ႈတိုၵ်ႉလူႇၼၼ်ႉၵေႃႈၸွမ်း၊ ဢပရၸေႇတၼႃႇ ဝၢႆးသေလူႇယဝ်ႉၵေႃႈၸွမ်း၊ ၺႃးလူမ်းႁူဝ်ၸႂ် ဝၼ်းဢိူဝ်ႈၶုင်းထူပ်း ၸပ်းတူဝ်ၸပ်းသူပ်းယူႇ ႁဵတ်းၼႆၸင်ႇမႅၼ်ႈၶႃႈယဝ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈယူႇၼႃႇ ပေႃးဢမ်ႇမေႃလူႇၼႆႉ လူႇတၢၼ်းတူၼ်ၵေႃႈ ၸၢင်ႈလႆႈတၢၼ်ႇၸိူဝ်ႉၽၼ်း၊ ပေႃးမေႃလူႇၼႆႉ လူႇ တၢၼ်ႇ ၸိူဝ်ႉၽၼ်းၵေႃႈလႆႈတၢၼ်ႇ တွၼ်ႈပိူင်ၼၼ်ႉ လႅင်းႁၼ်ၽႂ်းၽႂ်း သူၵဝ်ႁဝ်းမႂ်းယၢင်ႈၸွမ်းပႆ တြႃးၸဝ်ႈတေႇသၼႃႇ။ သရၼႃႇၵုင်ႇၵေႃႈမီး သီႇလၵေႃႈပႃး တႃႇၼၼႆၵေႃႈ ႁဝ်းႁႃးမေႃလူႇ တမ်ႈတီႈတပႄး သယမ်ႇၽူႇပႃးမျၢတ်ႈ ဢမ်ႇပၼ်လွႆးၵႃႈသင်ယၢင်ႇ ၼႂ်းၶႂၢင်ႇၵုၼ်ၸိုင်ႈ ႁဵတ်းပဵၼ်တီႈပိုင်ႈဢိင်မီး ၸႅၼ်ႇၸီႇၸုၼ်ႉလူႇၵၢပ်ႈၵုမ်ၵေႃႈ လီထူၼ်ႈသၢင်ႈလၢင်းယဝ်ႉၼေႃႈ။ မၢႆသီႇ ဢပၸႃႇယၼ သမ်ႉဝႃႈမေႃၵူမ်ႈမေႃၵႂၢမ်းၼႆၼႃႇ တမ်ႈတီႈယၢၼ်သင်ႇၶႃႇၵူၼ်းထဝ်ႈ ၶဝ်ၸဝ်ႈပႃးလဵၵ်ႉပႃးယႂ်ႇ ဝႃႈလဵၵ်ႉဝႃႈယႂ်ႇ ၵဝ်ၵဝ်မႂ်းမႂ်း ႁူႉယဵၼ်ငႄႈ ဢမ်ႇၽႄႈၶႆႈၶေႃႈ မေႃႁူႉမေႃႁၼ် ၽွင်းမိူဝ်ႈယူႇၸမ် လူႇတၢၼ်းတႃႇၼ ၸႃႇၵၵူၼ်းထဝ်ႈၵူၼ်းၵႄႇ မထေႇရႁၢၼ်းၵၢၼ်းၶမ်းမႆတူဝ် ၶၢၼ်သူဢေႃႈၸဝ်ႈ ဢေႃႈၶႃႈ ပိူင်ၼႆႉၵိုၵ်းၸွမ်း ႁွမ်မိုဝ်းသွင်ၶွၼ် ႁွင်ႉမွၼ်တင်းလၵ်း မေးၸၵ်းတႅင်ႇၶတ်းယၼ် တင်းမျၢတ်ႈတိူဝ်းၶိုၼ်ႈတႄႉယဝ်ႉ ဢိူဝ်ႈၼႃႇ။ ဢမ်ႇဢဝ်တင်းမၢၼ်ႇမႃႇၼ ၵႃႇရဝသေလႄႈ လူႇလူႇတၢၼ်းတၢၼ်း ၼၼ်ႉၼႃႇ ၵျူဝ်းၼွင်းၵိုၼ်းၼမ်ၽႅဝ် ဢွၼ်ပူၼ်ႉတၢင်းယဝ်ႉ ၶၼ်ၶၼ်ၽႂ်းၽႂ်း ပိူင်လႂ်ဢၼ်လႂ် ၵၢင်ၸႂ်မွင်းၸႂ် မိူဝ်ႈယၢမ်းၼၼ်ႉ ၸဵဝ်းလႆႈပဵၼ်ပေႃႈ ဢၼ်ႁဝ်းဢဝ်တင်းၶူဝ်းၶွင်သေ လူႇတၢၼ်းၸႃႇၵၵႂႃႇၼၼ်ႉ ၶဝ်ႈပဵၼ်ၽွၼ်းလီတႃႇၼ ၸႃႇၵၵုသူဝ်ႇ ဢၼ်ႁဝ်းၵူမ်ႈၵူမ်ႈၵွမ်ႈၵွမ်ႈ သူပ်းလီသဵင်ဝၢၼ်သေလႃႈ တေႃႇႁဵတ်းသၢင်ႈၼၼ်ႉ ၶဝ်ႈပဵၼ်ၵႃႇယဝၸီႇၵုသူဝ်ႇ ယိင်ႈၶႅၼ်းတိူဝ်းပူဝ်ႇသၢင်ႈဢွၵ်ႇယွတ်ႈမႅၼ်ႈၼေႃႈ မီးမၢၵ်ႈၼမ်ၵိုၼ်း ၶဝ်ႈၼမ်ႉၶမ်းငိုၼ်းလႂ်ယဝ်ႉ။ မၢႆႁႃႈ ဝေႇယႃႇဝိတ်ႉၸ ၼႆႉၵေႃႈ ၶဝ်ႈၼႂ်းၽွၼ်းလီ ၵႃႇယၵုသူဝ်ႇ ၸႅတ်ႈၸၢင်ႇ ပိူင်ပၢင်ႇသႂ်ၸိုၼ်ႈ ဢွၼ်ၶိုၼ်ႈသိူဝ်းသႃႇ ဢၼ်လႆႈႁဵတ်းၵႂႃႇထႅမ်ၵႂႃႇၸွႆႈၵႂႃႇၼၼ်ႉ ယႂ်ႇယိုင်ႈ ပဵၼ်တီႈဢိင်ပိုင်ႈသိူဝ်းပျေႃႇ ၼႂ်းၸၢတ်ႈၶၢဝ်းပၢၼ် မီးငိုၼ်းသေယူႇလၢႆလၢႆ မီးငိုၼ်းသေလူႇလၢႆလၢႆ ဢမ်ႇမီးဝေႇယႃႇဝိတ်ႉၸၵေႃႈ ယႃႇပေၶၢၼ်ၸႂ်ၵိၼ်းတွၼ်း ထိင်းၵွၼ်းႁိုဝ်ပဵၼ်ၼိူဝ်ႉဢဵၼ်ပေႃးယၢၼ် ၼႂ်းတီႈလင်လူင်ၵျွင်းၶၢၼ်း ၽၢႆႇလွင်ႈၵၢၼ် မၼ်းႁိူဝ်ႉၸႂ်ၸိၵ်းတႄႉယဝ်ႉ။ မီးဝေႇယႃႇဝိတ်ႉၸလၢႆလၢႆၵေႃႈ ပေႃးဢမ်ႇမီးၸဝ်ႈတႃႇၼငိုၼ်းသႃႇ ဢွၼ်ႁူဝ်ႁဵတ်းမႃးပွင်ၶိုင်ႈ ႁဝ်းၵေႃႈဢမ်ႇၸၢင်ႈတူင်ႉၼိုင်ႁဵတ်းၵႃႇယၵုသူဝ်ႇ ပိူင်ၼၼ်ၸမ်ႉၼေႃႈ သၽေႃးၶႂ်ႈထူမ်ႈမၢၼ်ႇ သမ်ႉႁၢမ်ႈၵၢၼ်ဢမ်ႇၸၢင်ႈပွင်တႅင်ႇ ၵွပ်ႈပိူဝ်ႈၼႆ ဢိၺမိၺ ၸွႆႈထႅမ်ၵၼ်ၵႂႃႇ ၽွၼ်းလီၵုသလႃႇတိူဝ်းၶိုၼ်ႈ ပေႃးၼင်ႇလိူၼ်ၸိုၼ်ႈဝၼ်းထွင်ႇ လႅင်းသွင်ႇၵုၼ်လုၵ်ႈသီသုၵ်ႉသတ်ႉထႃႇ ပဵၼ်ဢၼ်တွၼ်းၼႃႈတႄႉ ၼင်ႇဝႃႈၼႂ်းလႅင် ၽီဝႆႈၵူၼ်းၸူမ်းတႄႉယဝ်ႉ။ ၸင်ႇဝႃႈၼႆယဝ်ႉ ၵၢၼ်လီႁႃႈယၢင်ႇ ႁဝ်းတၢင်ႇၼႄတႅမ်ႈ ၵမ်လႅမ်ၼွၵ်ႈၽေႃႇၵုမ်း ၵေႃႈပဵၼ်တွၼ်ႈ ၵူႈငွၼ်းပၼ်သူင်ႇ ၽွၼ်းလီၵိုၼ်းပူင် ၶေႃႈထမ်ႇမၵႅၼ်ႇၸဝ်ႈ ၵူႈၼုမ်ႇၵူႈထဝ်ႈ ၶၼ်တႅင်ႇ ႁဵတ်းသၢင်ႈၶိုင်ပွင် မိူၼ်ၼင်ႇမိူဝ်ႈတၼ်းဝၼ်းၼႆႉ ၸဝ်ႈတႃႇၼသတ်ႉထႃႇႁဝ်းၶဝ် ႁႅၼ်းၵိၼ်ႁႅၼ်းတၢၼ်း သိူဝ်းသၢၼ်းၸႂ်မၢႆ ၼမ်လၢႆၶိင်းၼၢႆးယိင်းၸၢႆး သၢမ်ပၢၼ်ထၢမ်ၵၼ်မီးၽွၼ်း ပဵၼ်ဢၼ်တိူဝ်းတွၼ်းၸိုၼ်ႈ ၶုၵ်းထွင် ၸိူဝ်းၸႃႉဢၼ်ၶွႆၼႆယဝ်ႉ။ တႃႇၼၼႆၵေႃႈမီးယဝ်ႉ သီႇလၼႆၵေႃႈပႃးယဝ်ႉ ၽႃႇဝၼႃႇၼႆၵေႃႈ ၵျူဝ်းၸႃးၼိမ်တူဝ်ၼိမ်ၸႂ် ႁင်းၽႂ်ႁင်းမၼ်း ၸဵဝ်းတၼ်းပိူင်ၼႆ ၽွင်းမိူဝ်ႈသၢၵ်ႈသႂ်ႇႁေႃးတြႃး သူၵဝ်ႁဝ်းႁႃးၵၢမ်ႇၵိုၼ်းၵႂၢင်ႈ တုင်းၶေႃႈထမ်ႇမႃႇ ဢပႃႇၸႃႇယၼ မေႃၵူမ်ႈမေႃၵႂၢမ်း ၼပ်ႉယမ်ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ပႃးၸဵမ်ပေႃႈမႄႈၵူၼ်းထဝ်ႈ သၵ်ႉၵီႇမီးၽႃႉၼမ်ၼႃႇ ယၢမ်းၶႃႈဝၼ်းမိူဝ်ႈၼႆႉ ၵုင်ႇၶိုၼ်ႈတိူဝ်းၼႃႇ ႁဝ်းလႆႈႁဵတ်းသၢင်ႈၽႂ်မၼ်းတႄႉယဝ်ႉ။ ဝေႇယႃႇဝိတ်ႉၸၼႆၵေႃႈ လႆႈႁဵတ်းလႆႈသၢင်ႈ လဵင်ႉလူမ်တူမ်ႈပွႆႇလၢႆထူၺ်ႈဢေႃးၸႃႇ သတ်ႉထႃႇၼမ်ၼႃႇ တမ်ႈတီႈၼႃႈပႃႈပူႇမွၼ်ႇ ၼၢႆးမွၼ်ႇၼမ်လွၼ်ႇ ႁွင်ႉသူႇသိူၵ်ႈၶႂၢင် တိူင်းယၢမ်းၶႃႈ ပေႃးၵၢမ်ႇၵိုၼ်းၼမ် ၼႂ်းတီႈၵၢၼ်လီႁႃႈပိူင်ႁႃႈပႃး လႆႈဝႃႈၵိုၼ်းမႃးၼမ်လၢႆဝၼ်းသၢႆ ႁဝ်းႁဵတ်း ထူပ်းၵဵတ်ႇၵၢၼ်ၶီ ၵၢၼ်လီၸႂ်ၵုမ်း လုမ်းပွင်လၢႆ ၼၢင်းလၢႆ ၶုၼ်ၼႃႈမုၼ်ၽွၼ်းၵျေႃး ဢလူဝ်း ဢလူဝ်းၵႅၼ်ႇ တိုၼ်းယမ် လွင်ႈမျၢတ်ႈၼႆဢေႃႈ။ ၵိုတ်းထႅင်ႈၵၢၼ်လီႁႃႈပိူင်ႁႃႈပႃးၼၼ်ႉ ၵမ်ႈပႃႈၵမ်ႈမႃး ၸွင်ႇၵွႆႈတမ်းၶျႃႉပၼ်ပိုၼ်း ၸွမ်းဢဝ်ၼႂ်းၽိုၼ်ၼႂ်းတွႆႇ ပွႆးၵိုၼ်းပၢင်လိၵ်ႈထမ်ႇမႃႇ သူၺ်ႇၺႃႇပရိသၢတ်ႈႁဝ်းၶဝ်တင်းၸိူဝ်း သင်ၽႂ်မွင်းၵိူဝ်ၶႂ်ႈယိပ်းၵမ် ၶေႃႈထမ်းယမ်တြႃးၸဝ်ႈ ဢၸိင်ႇတေႇယႃႇ လွင်ႈၼင်ႇ ပိၵ်ႉတႃႇၶမ်ယၢၵ်ႈ ဝၢႆးသေသုတ်းသဵင်ႈ ပၢၼ်သၢင်ႈမိူဝ်း ၶၢမ်ႇၽွၼ်းၵၢမ်ႇၵၢၼ်မိူၵ်ႈ သူသိူင်ႇမိူဝ်းတႄႇ ပေႃးလႆႈလၢဝ်းလႄႇ ဢပႃႇယ ယၢပ်ႇမႆႈ သႅၼ်ႁႆႈႁၢမ်းသႃႇ ၸွမ်းၵွပ်ႈၵႆႇတြႃး ၸၢမ်းပႆငိၼ်းၵျႃႇလူးၼေႃႈ။ လင်ႇၵႃႇတြႃးၸဝ်ႈ ဢၼ်ဝႃႈၼႆ ၵႃႈပၢၼ်ႁဝ်းၶႃႈ ပေႃးဝႃႈယၢဝ်းၼႃႇၵေႃႈ ဢမ်ႇၵျႃႉ ၼင်ႇႁၢင်ႈၶႂ်ႈၸႃႉ ၸလေးလူဝ်ႇလူဝ်ႇ ၽွင်းမိူဝ်ႈသဝ်းၶူဝ်ၵႃႈ ၶၢၼ်တၢၼ်ႇ ယုပ်ႈယႃႇၼႃႇဝၢင်း ၸွမ်းၵွပ်ႈၶႂ်ႈပွၵ်ႈဢိင်ထွင်ႇ ယဝ်ႉၼင်ႇဝႃႈ ၼႃႈပႃႈၵိုင်ႇပႃႇ ၼၢႆးႁူမ်ႈၶိင်းၶဝ် ပေႃးဝႃႈပွတ်းၼႃႇ သမ်ႉဝႃႈၸလေးၵိၼ်ၵျေႃႇၼႃႇ ၽႅဝ်ဢႃႇလႃႇ တူၺ်းလူး တူၺ်းလူးၵဝ်မႃး သမ်ႉပေႃးၼင်ႈၵွၼ်ႇ ဢမ်ႇတၼ်းဢုၼ်ႇပိူင်ၼၼ်ႉ ၵႆႉၵႆႉငိၼ်းၵၼ် ၸႄႈတိူင်းၸႄႈမိူင်း ယႃႇပေႃးငဝ်ႈၼင်ႇဝႃႈတႄႉယဝ်ႉ။ ၸင်ႇဝႃႈယၢဝ်းၼႃႇၵေႃႈဢမ်ႇၵျႃႉ ပွတ်းၼႃႇၵေႃႈဢမ်ႇၶႅမ်ႉ တေႃႇတႄႇလွမ်ႉလႅမ်ႉၼႆယဝ်ႉ လီလူင်ၼႂ်းၵွင်မိူင်းၵူၼ်း ႁွင်ႉသူၼ်ပၼ်ထိုင် ၸိူဝ်းဢၼ်တူင်ႉၼိုင်မႃးငိၼ်း လိၼ်ထမ်းတၢင်လၵ်းသဝ် ႁပ်ႉတုင်းဢဝ်ၸွမ်းၵႃႈၼင်ႇလူဝ်ႇ ပထမပရိသေတ ပထမပရိသေတမ် ထမ်ႇမမ်တြႃးၸဝ်ႈ တရေႇၵိုတ်းပၼ်ၵူၼ်းထဝ်ႈ ၵိၼ်ၼမ်ႉၵိၼ်ၼဵင်ႈလူးၵွၼ်ႇ ၵွၼ်ႇပူႇမွၼ်ႇၼၢႆးယႃႇ ၶၢင်းဝႃႈၵူၼ်းၼႃႇ ၵဝ်ၵူၼ်းၼႃႇၼႃႇ ယၢမ်းၶႃႈၼႆႉ ယွၼ်ႇလိုဝ်ႈၵိုၼ်းၶူဝ်ပၢင်လိၵ်ႈထမ်းတြႃး ၸဵမ်ၵေႃႉႁေႃးၵေႃႉထွမ်ႇၵေႃႉလူႇ ဢွၼ်ယုၵ်ႉမိုဝ်းဝႆႈသၢမ်ၶႃႈ ၵမ်းၼိုင်ႈၵွၼ်ႇတႃႉ သူၺ်ႇသူၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ ဢၵျူဝ်းၵၢၼ်လီ ဢွၼ်ပူၼ်ႉၽေးၶီ ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၢၼ်းၼိုင်ႈ တီႈၼႆႈၶႃႈဢေႃႈ။